မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉမႃးထူပ်းၵၼ်တင်းၶႃႈႁဝ်း ယိင်းႁိူၼ်းၶမ်းလႅင်း ထႅင်ႈဝၼ်းၼိုင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေမႃးႁဵၼ်းလိၵ်ႈတႆး ၸဵဝ်းမေႃဝႆး ၸွမ်းၵၼ်ၼႆၶႃႈဢေႃႈ။ ပုၼ်ႈတႃႇပီႈပီႈၼွင်ႉၼွင်ႉၶႃႈ ၸိူဝ်းဢၼ်တီႈပႆႇပေႃးၵျၢင်ႉ ဢမ်ႇၼၼ်ၵေႃႈ ယၢမ်ႈႁဵၼ်းမႃးယဝ်ႉသေလႄႈ လိုမ်းယဝ်ႉၼႆ ၸိူဝ်းၼၼ်ႉၵေႃႈ ႁဝ်းဢွၼ်ၵၼ်မႃး လိုမ်းၶိုၼ်းလိၵ်ႈတႆးႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်လမ်ႇလွင်ႈမၼ်း ႁဝ်းၵႂႃႇတၢင်းၼႃႈယဝ်ႉႁေ ဢမ်ႇထုၵ်ႇလီလိုမ်းတၢင်းလင်ၼႆၶႃႈၼႃ။ သင်ၸိူဝ်ႉဝႃႈ ႁဝ်းၶိုၼ်ႈၵႂႃႇတိၵ်းတိၵ်းယဝ်ႉၼႆ လိူဝ်သေမႄႈၵပ်းငဝ်ႈယဝ်ႉၼႆ သမ်ႉတေမႃးထႅင်ႈမႄႈၵပ်းသွၼ်ႉ ပေႃးယဝ်ႉၵေႃႈ တေမႃးထႅင်ႈတူဝ်ၽႅတ်း တင်းၼမ်တင်းလၢႆၼႆၶႃႈၼေႃႈ။ ပေႃးဝႃႈတၢင်းလင်ႁဝ်းၶႃႈ ဢမ်ႇပႆႇလႆႈလီလီႁေလႄႈ ႁဝ်းၵႂႃႇတၢင်းၼႃႈၼႆ ၵမ်းမႃးဢၼ်လႂ်ၵေႃႈ လိုမ်းၵႂႃႇသဵင်ႈၼႆ တေၸၢင်ႈပဵၼ်ၸိူင်ႉၼၼ်ၼႆၶႃႈဢေႃႈ။ ယွၼ်ႉၼၼ်လႄႈ ၵႂႃႇတၢင်းၼႃႈယဝ်ႉ ယႃႇပေလိုမ်းတၢင်းလင်ၼႆၶႃႈ။ ဢဝ်လိၵ်ႈဢၼ်ႁဝ်းႁဵၼ်းမႃးတၢင်းလင်ၼႆႉ ၵႂႃႇၸွမ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆ ႁဝ်းၶႃႈၵႂႃႇတေယဝ်ႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈၽႅဝ်ၵၢၼ်သွၼ် 7 လႄႈတင်း 8 ယဝ်ႉၼႆၶႃႈ။ ၵၢၼ်သွၼ် 7 ပဵၼ်မႄႈၵပ်းငဝ်ႈ ဢေႃ ၼႆၶႃႈဢေႃႈ။ ဢေႃ ၼႆႉ တေလေႃးတူဝ်မၼ်းဝႃႈ ဢေ သႂ်ႇ ဢႃႉ ဢႃ ဢေႃ ၼႆၶႃႈ။ ဢေ သႂ်ႇ ဢႃႉ ဢႃ ဢေႃ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေမႃးတႄႇတီႈတူဝ် ၵ မိူၼ်ၵၼ်ၼႆၶႃႈ။ လေႃးတူဝ်မၼ်းသေ သႂ်ႇတူၼ်းသဵင်မၼ်းၸွမ်းၼႆၶႃႈ။ ဢေ သႂ်ႇ ၵ ဢႃ ၵေႃ၊ ဢေ သႂ်ႇ ၵ ဢႃ ယၵ်း ၵေႃႇ၊ ဢေ သႂ်ႇ ၵ ဢႃ ယၵ်းၸမ်ႈ ၵေႃႈ၊ ဢေ သႂ်ႇ ၵ ဢႃ ၸမ်ႈၼႃႈ ၵေႃး၊ ဢေ သႂ်ႇ ၵ ဢႃ ၸမ်ႈတႂ်ႈ ၵေႃႉ။ ၵေႃ ၵေႃႇ ၵေႃႈ ၵေႃး ၵေႃႉ။ ၶ ၶႃႈ။ ဢေ သႂ်ႇ ၶ ဢႃ ၶေႃ၊ ဢေ သႂ်ႇ ၶ ဢႃ ယၵ်း ၶေႃႇ၊ ဢေ သႂ်ႇ ၶ ဢႃ ယၵ်းၸမ်ႈ ၶေႃႈ၊ ဢေ သႂ်ႇ ၶ ဢႃ ၸမ်ႈၼႃႈ ၶေႃး၊ ဢေ သႂ်ႇ ၶ ဢႃ ၸမ်ႈတႂ်ႈ ၶေႃႉ။ ၶေႃ ၶေႃႇ ၶေႃႈ ၶေႃး ၶေႃႉ။ ၵမ်းၼႆႉ င ၶႃႈ။ ဢေ သႂ်ႇ င ဢႃ ငေႃ၊ ဢေ သႂ်ႇ င ဢႃ ယၵ်း ငေႃႇ၊ ဢေ သႂ်ႇ င ဢႃ ယၵ်းၸမ်ႈ ငေႃႈ၊ ဢေ သႂ်ႇ င ဢႃ ၸမ်ႈၼႃႈ ငေႃး၊ ဢေ သႂ်ႇ င ဢႃ ၸမ်ႈတႂ်ႈ ငေႃႉ။ ငေႃ ငေႃႇ ငေႃႈ ငေႃး ငေႃႉ။ ယဝ်ႉတူဝ်လီငၢမ်းသၢမ်တူဝ်ၼႆၶႃႈၼေႃႈ။ သိုပ်ႇသေလႄႈ ၵမ်းၼႆႉ ႁဝ်းဢၢၼ်ႇၸွမ်းၵၼ်ၼႆၶႃႈ။ ဢမ်ႇလေႃးတူဝ်မၼ်းၼေႃႈၶႃႈၼေႃႈ။ တႄႇတီႈတူဝ် ၸ ၶႃႈ။ ယဝ်ႉၵေႃႈ ၼႂ်းတွၼ်ႈၼႆႉ တူဝ် ၺ လႄႈတင်းတူဝ် ႁ ရ ႁဝ်းတေဢမ်ႇဢၢၼ်ႇဢဝ်ၼႆၶႃႈၼေႃႈ။ ၸေႃ ၸေႃႇ ၸေႃႈ ၸေႃး ၸေႃႉ။ သေႃ သေႃႇ သေႃႈ သေႃး သေႃႉ။ တေႃ တေႃႇ တေႃႈ တေႃး တေႃႉ။ ထေႃ ထေႃႇ ထေႃႈ ထေႃး ထေႃႉ။ ၼေႃ ၼေႃႇ ၼေႃႈ ၼေႃး ၼေႃႉ။ ပေႃ ပေႃႇ ပေႃႈ ပေႃး ပေႃႉ။ ၽေႃ ၽေႃႇ ၽေႃႈ ၽေႃး ၽေႃႉ။ ၾေႃ ၾေႃႇ ၾေႃႈ ၾေႃး ၾေႃႉ။ မေႃ မေႃႇ မေႃႈ မေႃး မေႃႉ။ ယေႃ ယေႃႇ ယေႃႈ ယေႃး ယေႃႉ။ လေႃ လေႃႇ လေႃႈ လေႃး လေႃႉ။ ဝေႃ ဝေႃႇ ဝေႃႈ ဝေႃး ဝေႃႉ။ ႁေႃ ႁေႃႇ ႁေႃႈ ႁေႃး ႁေႃႉ။ ဢေႃ ဢေႃႇ ဢေႃႈ ဢေႃး ဢေႃႉ။ ဢေႃႈၶႃႈ ယဝ်ႉတူဝ်လီငၢမ်း ပုၼ်ႈတႃႇၼႂ်းတွၼ်ႈၼႆႉၼႆၶႃႈၼေႃႈ။ ၸွင်ႇယၢပ်ႇၶႃႈ။ ၶႃႈဝႃႈလႆႈငၢႆႈလိူဝ်ပိူၼ်ႈဢေႃႈၶႃႈၼႃႇ။ ၵမ်းၼႆႉ ၵႂႃႇတီႈၵၢၼ်သွၼ် 8 ၶႃႈ။ ၵၢၼ်သွၼ် 8။ ဢိုဝ် ၼႆၶႃႈၼေႃႈ။ မႄႈၵပ်းငဝ်ႈ ဢိုဝ်။ ဢိုဝ်ၼႆႉ ႁဝ်းလေႃးတူဝ်မၼ်းဝႃႈ ဢႃႉ တိုတ်း တၢင်ႇ ဝႃႉ ၽႅတ်း ဢိုဝ်။ ဢႃႉ တိုတ်း တၢင်ႇ ဝႃႉ ၽႅတ်း ဢိုဝ်။ ပေႃးႁဝ်းဢၢၼ်ႇဝႃႈ တိုတ်း ၼႆ လၢႆလၢႆၵေႃႈ ၼႆႉမီးၶိတ်ႇလဵဝ် သဵၼ်ႈလဵဝ်ၵူၺ်းၶႃႈၼႃႇ။ တိုတ်းၼိုင်ႈ တိုတ်းသဵၼ်ႈလဵဝ်ၵူၺ်းၶႃႈ ပဵၼ် ဢိုဝ် ၼႆၶႃႈၼေႃႈ။ လေႃးတူဝ်ၸွမ်းၵၼ် သၢမ်တူဝ် သၢမ်ထႅဝ် ၼႆၶႃႈၼေႃႈ။ ယဝ်ႉၵေႃႈ ၸင်ႇၶိုၼ်းၵႂႃႇသိုပ်ႇဢၢၼ်ႇၸွမ်းၵၼ်ထႅင်ႈ ၼႆၶႃႈ။ ၽွမ်ႉယဝ်ႉၶႃႈ။ ဢူဝ်ႇၶေႇ။ ၵႃႉ တိုတ်း တၢင်ႇ ဝႃႉ ၽႅတ်း ၵိုဝ်။ ၵႃႉ တိုတ်း တၢင်ႇ ဝႃႉ ၽႅတ်း ယၵ်း ၵိုဝ်ႇ။ ၵႃႉ တိုတ်း တၢင်ႇ ဝႃႉ ၽႅတ်း ယၵ်းၸမ်ႈ ၵိုဝ်ႈ။ ၵႃႉ တိုတ်း တၢင်ႇ ဝႃႉ ၽႅတ်း ၸမ်ႈၼႃႈ ၵိုဝ်း။ ၵႃႉ တိုတ်း တၢင်ႇ ဝႃႉ ၽႅတ်း ၸမ်ႈတႂ်ႈ ၵိုဝ်ႉ။ ၵိုဝ် ၵိုဝ်ႇ ၵိုဝ်ႈ ၵိုဝ်း ၵိုဝ်ႉ။ ၶႃႉ တိုတ်း တၢင်ႇ ဝႃႉ ၽႅတ်း ၶိုဝ်။ ၶႃႉ တိုတ်း တၢင်ႇ ဝႃႉ ၽႅတ်း ယၵ်း ၶိုဝ်ႇ။ ၶႃႉ တိုတ်း တၢင်ႇ ဝႃႉ ၽႅတ်း ယၵ်းၸမ်ႈ ၶိုဝ်ႈ။ ၶႃႉ တိုတ်း တၢင်ႇ ဝႃႉ ၽႅတ်း ၸမ်ႈၼႃႈ ၶိုဝ်း။ ၶႃႉ တိုတ်း တၢင်ႇ ဝႃႉ ၽႅတ်း ၸမ်ႈတႂ်ႈ ၶိုဝ်ႉ။ ၶိုဝ် ၶိုဝ်ႇ ၶိုဝ်ႈ ၶိုဝ်း ၶိုဝ်ႉ။ ငႃႉ တိုတ်း တၢင်ႇ ဝႃႉ ၽႅတ်း ငိုဝ်။ ငႃႉ တိုတ်း တၢင်ႇ ဝႃႉ ၽႅတ်း ယၵ်း ငိုဝ်ႇ။ ငႃႉ တိုတ်း တၢင်ႇ ဝႃႉ ၽႅတ်း ယၵ်းၸမ်ႈ ငိုဝ်ႈ။ ငႃႉ တိုတ်း တၢင်ႇ ဝႃႉ ၽႅတ်း ၸမ်ႈၼႃႈ ငိုဝ်း။ ငႃႉ တိုတ်း တၢင်ႇ ဝႃႉ ၽႅတ်း ၸမ်ႈတႂ်ႈ ငိုဝ်ႉ။ ငိုဝ် ငိုဝ်ႇ ငိုဝ်ႈ ငိုဝ်း ငိုဝ်ႉ။ ယဝ်ႉတူဝ်ႈလီငၢမ်းၶႃႈ။ သိုပ်ႇၼႆႉ ႁဝ်းၶႃႈၵႂႃႇဢၢၼ်ႇၸွမ်းၵၼ်ၼႆၶႃႈၼေႃႈ။ တႄႇတီႈတူဝ် ၸ ၼႆၶႃႈ။ တီႈၼႆႈၼႆႉ ႁဝ်းတေဢမ်ႇဢၢၼ်ႇတူဝ် ၺ တူဝ် ႁရ ယဝ်ႉၵေႃႈ တူဝ် ၾ ၼႆၶႃႈၼေႃႈ။ သၢမ်တူဝ် ႁဝ်းၶႃႈတေဢမ်ႇဢၢၼ်ႇၼႆၶႃႈ။ ဢူဝ်ႇၶေႇၶႃႈ သိုပ်ႇၶႃႈ။ ၸိုဝ် ၸိုဝ်ႇ ၸိုဝ်ႈ ၸိုဝ်း ၸိုဝ်ႉ။ သိုဝ် သိုဝ်ႇ သိုဝ်ႈ သိုဝ်း သိုဝ်ႉ။ တိုဝ် တိုဝ်ႇ တိုဝ်ႈ တိုဝ်း တိုဝ်ႉ။ ထိုဝ် ထိုဝ်ႇ ထိုဝ်ႈ ထိုဝ်း ထိုဝ်ႉ။ ၼိုဝ် ၼိုဝ်ႇ ၼိုဝ်ႈ ၼိုဝ်း ၼိုဝ်ႉ။ ပိုဝ် ပိုဝ်ႇ ပိုဝ်ႈ ပိုဝ်း ပိုဝ်ႉ။ ၽိုဝ် ၽိုဝ်ႇ ၽိုဝ်ႈ ၽိုဝ်း ၽိုဝ်ႉ။ မိုဝ် မိုဝ်ႇ မိုဝ်ႈ မိုဝ်း မိုဝ်ႉ။ ယိုဝ် ယိုဝ်ႇ ယိုဝ်ႈ ယိုဝ်း ယိုဝ်ႉ။ လိုဝ် လိုဝ်ႇ လိုဝ်ႈ လိုဝ်း လိုဝ်ႉ။ ဝိုဝ် ဝိုဝ်ႇ ဝိုဝ်ႈ ဝိုဝ်း ဝိုဝ်ႉ။ ႁိုဝ် ႁိုဝ်ႇ ႁိုဝ်ႈ ႁိုဝ်း ႁိုဝ်ႉ။ ဢိုဝ် ဢိုဝ်ႇ ဢိုဝ်ႈ ဢိုဝ်း ဢိုဝ်ႉ။ ဢေႃႈၶႃႈ ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပုၼ်ႈတႃႇ မႄႈၵပ်းငဝ်ႈ ဢိုဝ် ၼႆၶႃႈ။ ၸိူဝ်းဢၼ်ႁဝ်းဢၢၼ်ႇမႃးတင်းသဵင်ႈၼႆႉ ပဵၼ်တိုတ်းၼိုင်ႈတၢင်ႇၵူၺ်းၶႃႈၼေႃႈ။ တိုတ်းၼိုင်ႈတၢင်ႇၶႃႈ ပဵၼ်မႄႈၵပ်းငဝ်ႈ ဢိုဝ် ၼႆၶႃႈဢေႃႈ။ ယဝ်ႉၵေႃႈ ၵမ်းၼႆႉ ပေႃးထႅင်ႈတွၼ်ႈတေမႃး ႁဝ်းၸင်ႇတေႁဵၼ်း မႄႈၵပ်းငဝ်ႈ ဢိူဝ် ၼႆၶႃႈ။ ပေႃးဝႃႈ ဢိူဝ် ၼႆတႄႉ တေပဵၼ် တိုတ်းသွင်တၢင်ႇ ဝႃႉၽႅတ်း ၼႆၶႃႈၼေႃႈ။ သဵင်မၼ်း ႁဝ်းလူဝ်ႇၽႄႁႂ်ႈမၼ်းလႆႈၶႃႈ။ ဢိုဝ် ပဵၼ်တိုတ်းၼိုင်ႈ၊ ဢိူဝ် ပဵၼ်တိုတ်းသွင် ၼႆၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယူႇၸွမ်းၵၼ် ၶၼ်ႈၼႆႉၼိုင်ႈၵွၼ်ႇ ၼႆၶႃႈဢေႃႈ။ ၶႅၼ်းတေႃႈ ၸွႆႈၵၼ် တဵၵ်းလၢႆႉ တဵၵ်းသျႄးပၼ် ၼႆၶႃႈၼေႃႈ။ ႁႂ်ႈမီးၵေႃႉတူၺ်း ၵေႃႉပၼ်ႁႅင်း ၼမ်ၼမ်သေၵမ်း ၼႆၶႃႈ။ ယဝ်ႉၵေႃႈ ၸင်ႇၶိုၼ်းႁူပ်ႉၵၼ်မႂ်ႇ ၼႂ်းတွၼ်ႈတေမႃး ၼႆၶႃႈ။ မူၼ်ႈမူၼ်ႈၶႃႈ။ မႂ်ႇသုင်ၶႃႈ။